တႄႇမိူဝ်ႈဢဝ်ဝၼ်းထီႉ 1 လိူၼ် 1 ပီ 2021 လႆႈမီးတပ်ႉမတေႃႇသိုၵ်းမၢၼ်ႈ မိၼ်းဢွင်ႇလၢႆႇ သိမ်းဢႃႇၼႃႇ ဢၼ်ၵူၼ်းမိူင်းၼႂ်းမိူင်းႁူမ်ႈတုမ် တေမီးတၢင်းမုင်ႈမွင်း ယဝ်ႉၵေႃႈပဵၼ်တီႈပိုင်ႈဢိင် ဢၼ်ယိပ်းၵွင်ႈၵၢင်ႇဝႆႉယူႇယၢမ်းမိူဝ်ႈလဵဝ် ပိူၼ်ႈႁွင်ႉဝႃႈ ၸၢဝ်းၶိူဝ်း မီးယူႇ 20 ၸုမ်း။ ပီႈၼွင်ႉၶဝ်ၶႃႈ ၼႂ်းမိူင်းႁူမ်ႈတုမ်ယၢမ်းၼႆႉ မီးၵၢၼ်ဢွၵ်ႇမႃးၼႄၵၢင်ၸႂ် ၵူႈၸွၵ်းၵူႈၸဵင်ႇၵူႈမိူင်း ယဝ်ႉၵေႃႈ တပ်ႉမတေႃႇလႆႈႁဵတ်းႁၢႆႉ ဢဝ်တၢႆပႅတ်ႈၵူၼ်းမိူင်းၼမ် ပေႃးထၢၼ်ႇၼၼ်ႉ ဢၼ်ၵူၼ်းမိူင်းတေလႆႈမီးတီႈပိုင်ႈဢိင်ၼႆႉ တေပဵၼ်မူႇၸုမ်းၸၢဝ်းၶိူဝ်း 20 ၸုမ်းၶိူဝ်းၼၼ်ႉ ဢၼ်ဝႃႈၼၼ်ႉၼင်ႇၶႃႈၼေႃႈ။ ၵၢၼ်တပ်ႉမတေႃႇဢွၵ်ႇမႃးသိမ်းဢႃႇၼႃႇ တေႃႇပႃႇတီႇ NLD လႆႈပႆႁွတ်ႈမႃးပဵၼ်ၶၢဝ်းယၢမ်း 1 လိူၼ်ပၢႆပၢႆယဝ်ႉဝႃႈ ပႆႇမီးတၢင်းတေလီၶိုၼ်ႈ တေယွမ်းလူင်း ယင်းပႆႇမီးလွၵ်းလၢႆးဝႃႈ တေမီးတၢင်းဢွၵ်ႇမဵဝ်းလႂ်။ ၵူၼ်းမိူင်းဢၼ်ဢွၵ်ႇမႃးၶတ်းသၢၼ်ၵၢင်ၸႂ် ႁၢဝ်ႈႁႅင်းၶိုၼ်ႈၼမ်ၼမ်ယႂ်ႇယႂ်ႇ။